မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈလႆႈၶူဝ်းသွင်ႇၶွင်လီ တီႈပိုင်ႈတၢင်းၸႂ် မႃးပၼ်ပီႈၼွင်ႉၶဝ် လႆႈတူၺ်းၼႆ လႆႈပုၵ်းၸေႃႇထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လဵၼ် ၶူဝ်းသွင်ႇႁၢင်ႈၶူးဝႃး ပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ႁွင်ႉဝႃႈ လုၼ်ႈပုတ်ႉထထမ်ႇမရၢင်းသီ 3 ပီ 3 လိူၼ် 3 ဝၼ်း 3 မိၼိတ်ႉ ၼႆၶႃႈၼႃႇ 3 ၸႅၵ်ႉၵတ်ႉ ၼႆၶႃႈ ယဝ်ႉၼႆႉ ဢွၵ်ႇမိူဝ်ႈပီ 2557 ၶႃႈၼေႃႈ။ မၢႆတွင်းၶူးဝႃး ပေႃႈဢွၵ်ႇထမ်ႈ ရႃႇၸၶိုၵ်ႉ မိူင်းလမ်းပၢင်းၶႃႈၼႆႉၼႃႇ။ ဢၼ်ၼႆႉၵေႃႈ ၽွမ်ႉလဵမ်ႈၵွပ်ႇၵၼ်ၼမ်ၶႃႈ။ လဵၼ်လုၼ်ႈၼႆႉၵေႃႈ လႆႈဝႃႈႁဵတ်းဢွၵ်ႇမႃးဢေႇ ႁႃယၢပ်ႇ ပဵၼ်လဵၼ်တီႈသူမ်ပရၢတ်ႉထၼႃႇ သူးတွင်းတဵမ်ထူၼ်ႈ မိူၼ်ဢူၵ်းမိူၼ်ၸႂ် ၽၢႆႇမဵတ်ႉတႃႇ ၽၢႆႇၸူၵ်ႈလၢပ်ႈ ၽၢႆႇၼႃႈတီႈၵၢၼ်ငၢၼ်း ဢၼ်ၼႆႉၶႃႈၼႃႇ။ ပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃး ပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈလႆႈၶႃႈၼေႃႈ။ ၶႃႈလႆႈမႃးပၼ်ပီႈၼွင်ႉၶဝ် ပုၵ်းၸေႃႇမီးယူႇသၢမ်လဵၼ်ၶႃႈ။ ႁွင်ႉဝႃႈလဵၼ် 3 ပီ 3 လိူၼ် 3 ဝၼ်း ပုတ်ႉထထမ်ႇမရၢင်းသီ ဢွၵ်ႇထမ်ႈ ရႃႇၸၶိုၵ်ႉလမ်းပၢင်းၶႃႈ။ ၽွမ်ႉလဵမ်ႈၵွပ်ႇၵၼ်ၼမ် ၶိုၼ်ႈၶေႃး ပူႇၸေႃႇပူႇၸႃး လႆႈၵမ်းလဵဝ်ၶႃႈၼေႃႈ။ သူၼ်ၸႂ်ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ဢမ်ႇၼၼ် ပီႈၼွင်ႉၶဝ်မီးၶႂ်ႈၶၢႆပႃး မီးငိုၼ်း မီးၶမ်း တီႈယွႆႈယွႆႈယမ်ႉယမ်ႉ ၶႂ်ႈၶၢႆၼေႃႈ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈၼေႃႈ။ ယိၼ်းလီယိၼ်းၸူမ်းၶႃႈ။ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး ပၼ်ႁႅင်းသေၵမ်းၶႃႈ။ မႂ်ႇသုင်ၶႃႈ။